မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ သြႃႇမိူင်းလီ ၵဵင်းမႆႇၶႃႈ။ တေမႃးတူၺ်းပၼ် မၢႆၽူင်း မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် ဢၼ်လႂ်လီၵေႃႈၸႂ်ႉ ဢၼ်လႂ်ဢမ်ႇလီၵေႃႈပႅတ်ႈ လႅၵ်ႈလၢႆႈ ၸႂ်ႉဢၼ်လီ ၸႂ်ႉတိုဝ်းဢၼ်လီ မၼ်းတေလီၵူႈမဵဝ်းၼႃႇ။ ပေႃးႁဝ်းၸႂ်ႉတိုဝ်းဢၼ်လီ တေလီၵူႈမဵဝ်း။ မိူဝ်ႈၼႆႉ လွင်ႈယႃႈႁႅင်း ယႃႈႁႅင်းပုၼ်ႈတႃႇၵိၼ် ၵၢင်ၶမ်ႈၼိုင်ႈပွၵ်ႈ ၵၢင်ၼႂ်ၼိုင်ႈပွၵ်ႈ တေမႃးပၼ်ထႅင်ႈၼိုင်ႈၼီႈၼႃႇ။ ၼီႈမိူဝ်ႈၼႆႉ ဢမ်ႇလႆႈၵႂႃႇသိုဝ်ႉမႃး ဢမ်ႇလႆႈၼႄႁၢင်ႈ ၵူၺ်းၵႃႈလၢတ်ႈဢဝ်ၵေႃႈ ပေႃႈမႄႈပီႈၼွင်ႉၶဝ် တေပွင်ႇၸႂ်ယူႇ။ ၼီႈယႃႈႁႅင်းမိူဝ်ႈၼႆႉတႄႉ မၢၵ်ႇၸၢင်ႈသုၵ်းသုၵ်းၶႃႈၼႃႇ မၢၵ်ႇၸၢင်ႈသုၵ်း မၢၵ်ႇၸၢင်ႈသုၵ်းၼႆႉ ဢဝ်ၼႂ်းၵူၺ်းၶႃႈၼႃႇ ဢဝ်မဵတ်ႉမၢၵ်ႇၸၢင်ႈၼၼ်ႉၼႃႇ မၢၵ်ႇၸၢင်ႈသုၵ်းၼိုင်ႈလုၵ်ႈ မၢၵ်ႇထေႃးပၢတ်ႈသုၵ်းၼိုင်ႈလုၵ်ႈ ၼမ်ႉၼူမ်းၼိုင်ႈၵွၵ်း သၢမ်မဵဝ်းၼႆႉ ပၼ်ႇလွၵ်းၵၼ်ႁႂ်ႈၵိၼ်ၶႃႈ။ ပဵၼ်ဢီႈယႃႈႁႅင်းၶႃႈ ပဵၼ်ဢီႈယႃႈႁႅင်း။ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် သင်ဝႃႈယူႇၼႂ်းမိူင်း ဢၼ်ၶိုတ်းၵၢပ်ႈၶိုတ်းပၢၼ် ပေႃးၼႆၵေႃႈ တၢင်းၵိၼ်ၵေႃႈ တေႁဵတ်းၵိၼ်ငၢႆႈ။ ပေႃးဝႃႈမိူင်းႁဝ်း တေပႆႇၶိုတ်းၵၢပ်ႈ ပႆႇၶိုတ်းပၢၼ်ၵေႃႈ မၢၵ်ႇၸၢင်ႈ ပေႃးဢမ်ႇၸိုဝ်ႈၶိင်ၵေႃႈ ဢမ်ႇလႆႈၵိၼ်၊ မၢၵ်ႇထေႃးပၢတ်ႈ ပေႃးဢမ်ႇၸိုဝ်ႈၶိင်ၵေႃႈ ဢမ်ႇလႆႈၵိၼ်၊ ၼမ်ႉၼူမ်း ပေႃးဢမ်ႇၵႂႃႇဝဵင်းၵေႃႈ ဢမ်ႇလႆႈၵိၼ်။ ၵွပ်ႈပိူဝ်ႈၸိူင်ႉၼၼ် မၼ်းဢမ်ႇတဵမ်ထူၼ်ႈ။ ပေႃးႁဝ်းယူႇၼႂ်းမိူင်း ဢၼ်ၶိုတ်းၵၢပ်ႈၶိုတ်းပၢၼ်တႄႉ မၢၵ်ႇၸၢင်ႈ မီး 12 လိူၼ်ၼေႃႈ မၢၵ်ႇၸၢင်ႈၼႆႉ မီးၵူႈၶိင်ႇ မၢၵ်ႇၸၢင်ႈၼႆႉၼႃႇ။ မၢၵ်ႇထေႃးပၢတ်ႈသုၵ်းၵေႃႈ မီးၵူႈၶိင်ႇ၊ ယဝ်ႉၵေႃႈ ၼမ်ႉၼူမ်းၵေႃႈ မီးၵူႈၶိင်ႇ။ ၸင်ႇဝႃႈ ပေႃးဝႃႈယူႇၼႂ်းမိူင်း ဢၼ်ႁဵတ်းၵိၼ်လႆႈၼႃႇ ၵေႃႈၵိၼ်သၢမ်မဵဝ်းၼႆႉၶႃႈ ပဵၼ်ယႃႈႁႅင်း ပုၼ်ႈတႃႇ ဢမ်ႇလႆႈသဵင်ႈငိုၼ်း ယဝ်ႉၵေႃႈ ဢမ်ႇမီးၽေးသင်ၼႃႇ ဢမ်ႇမီးၽေးသင်။ ပေႃးႁဵတ်းၵိၼ် ၵၢင်ၼႂ်ၵွၵ်း ၵၢင်ၶမ်ႈၵွၵ်း ၵၢင်ၼႂ်ၵွၵ်း ၵၢင်ၶမ်ႈၵွၵ်း ပေႃးၵိၼ်ႁေလိူၼ် ပေႃးၼႆတႄႉ ဝႃႈ ပေႃးၵိၼ်ႁေ ၶၢဝ်းတၢင်း 1 လိူၼ် ပေႃးၼႆတႄႉ သူၸဝ်ႈ တေၶုၵ်ႉၸႂ်လႆႈ သြႃႇမိူင်းလီ ၵူႈဝၼ်း ၵူႈဝၼ်းဢႃႉၼႃႇ။ ႁဵတ်းသင်လႆႈၶုၵ်ႉၸႂ်လႆႈ ၵွပ်ႈပိူဝ်ႈၽွၼ်းလီမၼ်း သူၸဝ်ႈမီးတၢင်းၵျေႃႇၸႂ်သိူဝ်းၸႂ်။ ၵူၼ်းထႆးပိူၼ်ႈဝႃႈ มีความสุข ၵူၼ်းတႆးၵေႃႈဝႃႈ မီးတၢင်းၵျေႃႇၸႂ်သိူဝ်းၸႂ်။ ႁႅင်း ယူႇလီၵိၼ်ဝၢၼ် ယူႇလီမီးႁႅင်း တႄႉတႄႉၶႃႈ။ မၢၵ်ႇၸၢင်ႈသုၵ်းၼိုင်ႈလုၵ်ႈ မၢၵ်ႇထေႃးပၢတ်ႈသုၵ်းၼိုင်ႈလုၵ်ႈ ၼမ်ႉၼူမ်းၼိုင်ႈၵွၵ်းၼႃႇ။ ပေႃးမိူင်းၼႆႉတႄႉ ပိူၼ်ႈႁွင်ႉဝႃႈ ၼူမ်းၸိုတ်ႇၼႆၼေႃႈ ၼူမ်းၸိုတ်ႇ ၼမ်ႉၼူမ်းၼၼ်ႉၼႃႇ ၼမ်ႉၼူမ်းဝူဝ်းၼၼ်ႉၼႃႇ ၼူမ်းဝူဝ်းၵေႃႈလႆႈ ၼူမ်းပႄႉၵေႃႈလႆႈၼႃႇ။ ပၼ်ႇလွၵ်းၵၼ်ႁႂ်ႈၵိၼ်ၶႃႈ။ ဢၼ်ၼႆႉပဵၼ်ယႃႈႁႅင်းၶႃႈၼေႃႈ ယႃႈႁႅင်းလူင် ပူႇထဝ်ႈၵၼ်ႉၸၢင်ႉ ပူႇထဝ်ႈၵၼ်ႉၸၢင်ႉ မႄႈႁၢင်ႉတွင်းပၢၼ်ႇ ၵမ်းၼႆႉ တေတူၺ်းမၢႆၽူင်း။ မၢႆၽူင်း ၸွင်ႇမၼ်းလီ ၸွင်ႇမၼ်းမီးငိုၼ်း ၸွင်ႇမၼ်းလွတ်ႈၽေး။ ဢမ်ႇၼၼ်ၵေႃႈ မၢႆၽူင်း ၸွင်ႇမၼ်းမီးမဵတ်ႉတႃႇ။ ၶႂ်ႈထၢမ်တူၺ်းၵေႃႈ တႅမ်ႈၶဝ်ႈမႃးလႆႈယဝ်ႉၶႃႈ။ ၵမ်းၼႆႉသမ်ႉ ပေႃးၽႂ်ၶႂ်ႈတူၺ်းပေႇတၢင်ႇ တူၺ်းပေႇတၢင်ႇၵႃႇလ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင် ၼႃႇ၊ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင် ဢၼ်ၼႆႉၵေႃႈ မဵတ်ႉတႃႇတူၺ်းပၼ်။ ပေႃးဝႃႈလီၵေႃႈ ၶတ်းၸႂ်ႁဵတ်းၵၢၼ် လုၵ်ႉၸဝ်ႉၸဝ်ႉ ၼွၼ်းၸဝ်ႉၸဝ်ႉ ႁဵတ်းၵၢၼ်ၼမ်ၼမ် လူဝ်ႇလႆႈပဵၼ်ၵူၼ်းၵႆႉ ၵႆႉႁဵတ်းၵၢၼ် ၵႆႉႁႃငိုၼ်း ၵႆႉၵႃႉၶၢႆ ၶတ်းၸႂ် မီးသတိပိင်ႇၺႃႇ ၵႂႃႇတၢင်းလႂ်ၵေႃႈသတိ ႁဵတ်းသင်ၵေႃႈသတိ လၢတ်ႈသင်ၵေႃႈသတိ မီးပိင်ႇၺႃႇ သတိပိင်ႇၺႃႇ ႁႂ်ႈမီးၸွမ်း။ ဢမ်ႇၸႂ်ႈဝႃႈ ၵႆႉလၢႆလၢႆ ပေႃးဢမ်ႇမီးသတိ လႆႈမႃးၵေႃႈ သဵင်ႈၶိုၼ်းၵႂႃႇၵေႃႈ ပေႃးႁဝ်းဢမ်ႇမီးသတိ ၵႂႃႇတၢင်းလႂ်ၵေႃႈ မၢင်ပွၵ်ႈၵေႃႈမီးၽေး။ ၵွပ်ႈပိူဝ်ႈၸိူင်ႉၼၼ်လႄႈ သတိပိင်ႇၺႃႇ သတိ ဝီႇရိယ သတိပိင်ႇၺႃႇ လူဝ်ႇဢဝ်ၵႂႃႇၸွမ်းတႃႇသေႇ ႁႂ်ႈၸပ်းတူဝ်တႃႇသေႇ။ ပေႃးႁဝ်းလုင်းသြႃႇလၢတ်ႈဝႃႈ ပီၼႆႉၵျူဝ်ႇလီဝႃႈ ပဵၼ်ၵူၼ်းၵႆႉႁဵတ်းၵၢၼ်ၼႄႇ ၵႆႉႁႃငိုၼ်းၼႄႇၼႆ သူၸဝ်ႈသမ်ႉလူဝ်ႇလႆႈမီးသတိ ဝီႇရိယလီလီ သတိပိင်ႇၺႃႇ ႁဵတ်းႁိုဝ်ႁႃႁႂ်ႈလႆႈငိုၼ်း ၵႂႃႇတၢင်းလႂ်ႁႂ်ႈလွတ်ႈၽေး ႁႂ်ႈလွတ်ႈၽေးလွတ်ႈၽႆး ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်ယၢၼ်ၵၢင်ၼၼ်ႉ ႁဝ်းလူဝ်ႇၸႂ်ႉသတိၼင်ႇၵဝ်ႇယဝ်ႉ ၼႃႇ။ ၵူၺ်းၵႃႈ ပေႃးဝႃႈၵျူဝ်ႇဢမ်ႇလီၼႆၵေႃႈ ႁဵတ်းသင်ၵေႃႈ တိုၼ်းဢမ်ႇလီႁေမဵဝ်းၼၼ်ႉတႄႉ လူဝ်ႇဝႆႈၽြႃးၼမ်ၼမ် ဝႆႈၽြႃးၵၢင်ၶမ်ႈၵၢင်ၼႂ် ဝႆႈၽြႃး ယဝ်ႉၵေႃႈ တႆႈတဵၼ်းၵျူဝ်ႇ တႆႈတဵၼ်းႁႄႉၽေး ၸိူင်ႉၼႆၼေႃႈ။ 082-343-5226 ဢၼ်ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ပိူဝ်းထူဝ်းၵေႃႈလီၶႃႈၼႃႇ။ လီ ႁူဝ်မၢၼ်ၼႆႉ ဢဝ်လီဝႆႉၵွၼ်ႇၼႃႇ။ လီယဝ်ႉၶႃႈ ပိူဝ်းထူဝ်းလီတႄႉတႄႉၶႃႈ။ 0921423719 ဢၼ်ၼႆႉ ႁႃမႂ်ႇၶႃႈ။ 56939432 ဢသၢၵ်ႈ 34 ၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 34 ၵိူတ်ႇဝၼ်းဢင်းၵၢၼ်း ပီၼႆႉလီဢေႃႈ ပီၼႆႉ ပီၼႆႉလီယူႇၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႇ။ 0991433347 ဢၼ်ၼႆႉလီၶႃႈ။ 33 ၼႆႉ ႁႅင်းယႂ်ႇၶႃႈ။ ပေႃး 33 တူဝ်ၸိူင်ႉၼႆတႄႉ ႁႅင်းယႂ်ႇၶႃႈ ၵႅၼ်ႇၶႅင်ႁႅင်းယႂ်ႇ ႁႅင်းတူဝ်ၵႅၼ်ႇၶႅင်ၶႃႈ။ 0823232482 ဢၼ်ၼႆႉလီၶႃႈ လီတႄႉတႄႉ။ 0619667296 ဢၼ်ၼႆႉ ႁႃမႂ်ႇၶႃႈ။ 0949848242 ဢၼ်ၼႆႉလီဢႃႈ။ 824 ၼႆႉ ၸၢင်ႈထုၵ်ႇႁူၺ်ဢႃႈ ထုၵ်ႇႁူၺ်ပွၵ်ႈထီႉ။ 0652744606 ၼႆႉၼေႃႈ။ ႁႃမႂ်ႇၶႃႈ။ 0629386266 ဢၼ်ၼႆႉ ၶႅမ်ႉၶႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈ။ 096 682 9393 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 080 531 4398 ဢၼ်ၼႆႉႁႃမႂ်ႇၶႃႈ။ 095 095 094 ႁႃမႂ်ႇၶႃႈ ႁႃမႂ်ႇ။ 088 809 ဢမ်ႇၸႂ်ႈၶႃႈ 088 803 9957 ႁႃမႂ်ႇၶႃႈ။ ဝၼ်းသုၵ်း ဢႃႇယု 48 ပီၼႆႉ ၵျူဝ်ႇဢမ်ႇလီၼႃႇ ပီၼႆႉ ၵျူဝ်ႇဢမ်ႇလီၶႃႈ တႄႉတဵၼ်းၵျူဝ်ႇၶႃႈၼႃႇ။ ပွႆႇပႃ ဢသၢၵ်ႈၸေႇ ၵႆႉလွင်းသွမ်း ၵႆႉဝႆႈၽြႃးၼႃႇ ၵျူဝ်ႇဢမ်ႇလီပီၼႆႉ။ 098 009 4530 ႁႃမႂ်ႇၶႃႈ။ ၸွင်ႇပေႃႈသြႃႇ မီးဝူဝ်းထူဝ်းလီလီ ၶၢႆၶႃႈႁႃႉ။ မီးၶႃႈဢေႃႈ မီးၶႃႈဢေႃႈ ၼိုင်ႈဢၼ် 1,500 ၼႃႇ။ 062 738 5049 ဢၼ်ၼႆႉႁႃမႂ်ႇၶႃႈ။ 084 608 3266 ဢၼ်ၼႆႉႁႃမႂ်ႇၶႃႈ။ ၸူမ်းယဝ်ႉၶႃႈ ပေႃႈသြႃႇ။ ဢႃႇယု 38 ၵိူတ်ႇဝၼ်းဢင်းၵၢၼ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ဢႃႇယု 38 ၵိူတ်ႇဝၼ်းဢင်းၵၢၼ်း ပီၼႆႉပဵၼ်သထေးၼႃႇ ပီၼႆႉပဵၼ်သထေးဢႃႉ ပီၼႆႉ လူဝ်ႇလုၵ်ႉၸဝ်ႉၸဝ်ႉ ၼွၼ်းၸဝ်ႉၸဝ်ႉ ၵႆႉဝႆႈၽြႃး ယဝ်ႉၵေႃႈ ႁဵတ်းၵၢၼ်ၵႆႉၵႆႉၼႃႇ မီးသတိ မီးသတိ သတိပၺ်ႇၺႃႇ သတိဝီႇရိယၼႃႇ တေလႆႈပဵၼ်သထေး ပီၼႆႉၵမ်းလဵဝ်။ ပေႃးၵူၼ်းဢမ်ႇမီးသတိ ပေႃးမီးငိုၼ်းမႃးဢဝ်မေးၼွႆႉ ပေႃးမီးငိုၼ်းမႃးၵိၼ်လဝ်ႈ ပေႃးမီးငိုၼ်းမႃးတေႃႇၽၢႆႉ ၵူၼ်းၸိူဝ်းၼႆႉ ဢမ်ႇမီးသတိ။ ပေႃးဢမ်ႇမီးသတိၼႆႉ လႆႈၼမ်ၵေႃႈ ၸၢႆႇၼမ် မၼ်းၵေႃႈ သဵလၢႆၼႃႇ။ လူဝ်ႇလႆႈမီးသတိဝႃႈ ငိုၼ်းၼႆႉ ပေႃးမီးၼမ် လူဝ်ႇၵဵပ်းဝႆႉ ပေႃးထဝ်ႈမႃး တေလႆႈၸႂ်ႉၸၢႆႇ။ ပိူၼ်ႈဝႃႈ ပေႃးၽူၼ်တူၵ်း ႁႂ်ႈဢဝ်ပုင်းတုင်းၼမ်ႉဝႆႉ၊ ပေႃးၽူၼ်ဢမ်ႇတူၵ်း ႁဝ်းတေလႆႈၸႂ်ႉၼမ်ႉၽူၼ် ပိူၼ်ႈဝႃႈၼၼ်။ ႁႄႇလူဝ်ႇၶႃႈ။ ဢေႃႈ ဢၼ်ၼႆႉ ပေႃႈသြႃႇၼႆႉ ယူႇတၢင်းလႂ်ဢေႃႈ။ ဢိူဝ်ႈ ယူႇၵဵင်းမႆႇၶႃႈ။ ဢေႃႈ ဢၼ်ယူႇ ဢၼ်တီႈၵဵင်းမႆႇၼႆႉ တၢင်းလႂ်ဢေႃႈ။ ဢၼ်သမ်ႇၼၵ်ႉပေႃႈသြႃႇၼႆႉဢေႃႈ။ ဢၼ်ယူႇတၢင်းလင်ဝတ်ႉပႃႇပဝ်ႉၶႃႈ။ ဢေႃႈ ယူႇဢၼ်တၢင်းလင်ပႃႇပဝ်ႉၼႆႉ။ ဢေႃႈၶႃႈ ဢေႃႈၶႃႈ။ ၶႂ်ႈမီးလွင်ႈပိုၵ်ႉသႃဢိတ်းၼေႃႈ။ ပေႃႈသြႃႇ ထၢႆႇထွတ်ႈသူတ်းယူႇၶႃႈဢေႃႈ။ တေႃႈလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ။ ဢၼ် ၸိုင်ထၢႆႇထွတ်ႈသူတ်းယူႇၼေႃႈ။ ဢၼ် ဢေႃႈၶႃႈ။ တေထၢႆႇထိုင်လႂ်။ 095 685 ႁႄႇလူဝ်ႇၶႃႈ။ ႁႄႇလူဝ်ႇၶႃႈ။ ဢေႃႈ ၸႃႉ ယင်းၵေႃႈ ပႆႇၼၼ်ႉ ထူဝ်းႁႃၶႃႈႁႃႉ။ ပႆႇထူဝ်းၶႃႈဢေႃႈ။ ဢေႃႈ ပႆႇထူဝ်းဢႃႈ။ ဢေႃႈ မၼ်းထႅင်ႈၵႂႃႇမူၼ်းၼွင်ႉလႄႈၼႃႇ။ ၶႃႈသူင်ႇမႃး မၢႆလဵၵ်ႈပၼ်းၸီး ၶႃႈလႆႈဢူၼ်းငိုၼ်းပၼ်ၼႆၶႃႈ ၼႆၼႆႉ။ ဢၼ် ဢေႃႈ ဢေႃႈ။ ဢေႃႈ မၼ်းပႆႇထူဝ်းႁႃလုင်းၸႃႇပိူၼ်ႈၼႃႇ။ ဢေႃႈ ပႆႇထူဝ်းၶႃႈ။ ဢေႃႈ ဢေႃႈ ပေႃးဝႃႈ ၶႃႈလႆႈသူင်ႇမႃးငိုၼ်းပၼ်မၼ်း မၼ်းတေဢူၼ်းပၼ် ငိုၼ်းတေဢူၼ်းပၼ်ၼႃႇ။ ဢေႃႈ ၶႃႈမီးၽဵတ်ႉၵၼ်ၼႃႇ မၼ်း ၶႃႈလႆႈသူင်ႇမႃး မၢႆလဵၵ်ႈပၼ်းၸီးမၼ်း ၶႃႈလႆႈဢူၼ်းငိုၼ်းပၼ်တီႈမၼ်း။ ဢေႃႈၶႃႈ။ မၼ်းဢူၼ်းပၼ်လုင်းၸႃႇလႄႈၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ဢူဝ်ႇၶေႇ။ 061 6840052 ႁႃမႂ်ႇၶႃႈ။ မင်ႇၵလႃႇပႃႇ သြႃႇၶူးမိူင်းလီ မႂ်ႇသုင်ၶႃႈ။ ဢႃႈ လုင်းၸႃႇပိူၼ်ႈၼႃႇ။ ၵေႃႈပႆႇထူဝ်းၶႃႈ။ ဢေႃႈ ပေႃးဝႃႈ ၶႃႈလႆႈသူင်ႇမႃးငိုၼ်းပၼ်မၼ်း မၼ်းတေဢူၼ်းပၼ် ငိုၼ်းတေဢူၼ်းပၼ်ၼႃႇ။ ဢေႃႈ ၶႃႈမီးၽဵတ်ႉၵၼ်ၼႃႇ မၼ်း านการณ์ใน 063 364 2938 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 083 559 8430 ႁႃမႂ်ႇၶႃႈ။ 097 896 8886 ဢိူဝ်ႈ လီၶႃႈ လီတႄႉတႄႉ။ ပေႃးဝႃႈမီးပႅတ်ႇၼမ်ၼႆႉ ပဵၼ်သထေး၊ ပေႃးမီးပႅတ်ႇၼႆႉ ပဵၼ်သထေးၼႃႇ၊ ပႅတ်ႇၼႆႉ ပဵၼ်သထေး။ 088 824 65534 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 061 957 9399 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၸူမ်းမိူၼ်ၵၼ်ၶႃႈ။ 092 542 6890 လႆႈၶႃႈ ၸႂ်ႈလႆႈၶႃႈ ၸႂ်ႈလႆႈၶႃႈ။ 062 062 549 1458 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 097 996 2491 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ 1317 069 7918 ဢၼ်ၼႆႉႁႃမႂ်ႇၶႃႈ။ 085 843 8163 ဢၼ်ၼႆႉႁႃမႂ်ႇၶႃႈ။ 095 119 6924 ဢၼ်ၼႆႉလီၶႃႈ လီတႄႉတႄႉ။ 064 647 0569 ႁႃမႂ်ႇၶႃႈ။ 094 5191 2939 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ။ 1886 ပႆႇၸႂ်ႈ 1886 ပေႃးႁိုင်ၶႅမ်ႉၼႆ လူဝ်ႇပဵၼ် 1688 ဢႃႈ 1688 ဢႃႈ ၼိုင်ႈ ပဵၼ်ထီႉၼိုင်ႈ ၼိုင်ႈၼႆႉပဵၼ်ထီႉၼိုင်ႈ ႁူၵ်းၼႆႉငၢႆႈၵူႈမဵဝ်း ပႅတ်ႇၼႆႉပဵၼ်သထေး ၼိုင်ႈၼႆႉပဵၼ်ဝႃႈတႃဝၼ်း မီးသၢႆလႅင်း ၵူၼ်းၵူႈၵေႃႉႁူႉၸၵ်းတႃဝၼ်း ပဵၼ်ထီႉၼိုင်ႈ ႁူၵ်းၼႆႉငၢႆႈၵူႈမဵဝ်း တၢင်းၵျေႃႇၸႂ်သိူဝ်းၸႂ်ၵေႃႈမီး ငိုၼ်းၶမ်းၵေႃႈမီး တၢင်းၵျေႃႇၸႂ်သိူဝ်းၸႂ်ၵေႃႈမီး ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဝႃႈႁူၵ်းၼႆႉငၢႆႈၵူႈမဵဝ်း ပႅတ်ႇၼႆႉႁတ်းႁၢၼ်လႅတ်းသႅဝ်းဢမ်ႇၵူဝ်ၽႂ်ၼႃႇ ႁတ်းႁၢၼ်လႅတ်းသႅဝ်းဢမ်ႇၵူဝ်ၽႂ် ပေႃးဝႃႈၵူၼ်းၼႆႉ ပေႃးဢမ်ႇၵူဝ်ၽႂ်ၼႆ ၶိုၼ်ႈယႂ်ႇဢိူဝ်ႈ။ ပေႃးဝႃႈဢမ်ႇၵူဝ်ၽႂ်ၼႆ ၶိုၼ်ႈယႂ်ႇ။ မိူဝ်ႈလဵဝ်ၼႆႉ ယုၵ်ႉယွင်ႈပီႈၼွင်ႉမၢၼ်ႈၶဝ် ပိူၼ်ႈမီးမိုဝ်းသၢမ်ၼိဝ်ႉၵူၺ်း၊ ပိူၼ်ႈၶဝ်ႈပွႆးတိုၵ်းမႃး 3 လိူၼ်ၼေႃႈ။ ၵူၼ်းႁၢႆႉၼႆႉ မီးၵွင်ႈ မီးၵွင်ႈၸၢၵ်ႈ မီးၵွင်ႈဢွၼ်ႇ မီးမေႃႇထႃႇ မီးမၢၵ်ႇဝီၵူၺ်ႈ မီးၶိူင်ႈမိၼ် မီးလူတ်ႉထၢင် ၶဝ်ဢမ်ႇၵူဝ်ၼႃႇ ၶဝ်ဢမ်ႇၵူဝ် ၶဝ်ဢမ်ႇၵူဝ်ႁေမဵဝ်း။ ၶဝ်လၢတ်ႈဝႃႈ ႁဝ်းဢမ်ႇၵူဝ် ဢီႈသင်ၵေႃႈ ႁဝ်းဢမ်ႇၵူဝ် ႁဝ်းလူဝ်ႇလႆႈ တီႇမူဝ်ႇၶရေႇၸီႇၵူၺ်း ၶဝ်ဝႃႈၼၼ်။ ၼႄႉ ၼမ်ႉၸႂ်မၢၼ်ႈၼႆႉ လီယွင်ႈဢၢမ်းၸႃႉ။ ပေႃးဝႃႈဢမ်ႇၵူဝ်ၼႆၼႆႉ ႁဵတ်းသင်ၵေႃႈ ဢွင်ႇၵူႈမဵဝ်း။ မိူဝ်ႈပိူၼ်ႈယွပ်းၽူႈဢွၼ်ႁူဝ်ၶဝ် တူၵ်းၶွၵ်ႈၼႆႉ ၽူႈဢွၼ်ႁူဝ်ၶဝ်ၼႆႉ လၢတ်ႈၵႂၢမ်းၶေႃႈလဵဝ်ၵူၺ်း။ ပိူၼ်ႈထၢမ်ဝႃႈ မီးသင်တေသင်ႇဝႆႉ မၼ်းၵေႃႈလၢတ်ႈၶေႃႈလဵဝ်ဝႃႈ ပေႃးသူဢမ်ႇမီးၸႂ်ၵူဝ် သူၵေႃႈတေလႆႈလွင်ႈဢွင်ႇပေႉၼႃႇ။ ပေႃးသူဢမ်ႇမီးၸႂ်ၵူဝ် သူတေလႆႈလွင်ႈဢွင်ႇပေႉ ဝႃႈၸိူင်ႉၼၼ်ၼႃႇ။ ၼႆႉၼႃႇ ပိူၼ်ႈဝႃႈ ပေႃးဢမ်ႇၵူဝ်ၼႆ ယႃႇပေၵူဝ်မၼ်းၼႃႇ။ ပေႃးႁဝ်းဢမ်ႇၵူဝ်ၼႆ ႁဵတ်းသင်ၵေႃႈ ဢွင်ႇၵူႈမဵဝ်း။ ၵွပ်ႈပိူဝ်ႈႁဝ်းၵူဝ်ဢႃႉ ႁဝ်းလႆႈ ပေႃးဝႃႈၸႂ်ၵူဝ်ၼႆ ပေႃးဝႃႈမီးၸႂ်ၵူဝ်ၼႆ ႁႅင်းတူဝ် ႁႅင်းၸႂ် ႁႅင်းပိင်ႇၺႃႇၼႆႉ ထွႆၵႂႃႇမူတ်းဢႃႉ။ ပေႃးႁဝ်းဢမ်ႇၵူဝ်ၼႆ ႁႅင်းတူဝ် ႁႅင်းၸႂ် ႁႅင်းပိင်ႇၺႃႇၼႆႉ ပေႃႇမႃး တေႁႂ်ႈႁိုဝ်ႁႂ်ႈပေႉမၼ်း ၸဵၼ်ႇၸႃႇ တေႁႂ်ႈႁႂ်ႈဢဝ်လႆႈမၼ်း တေႁႂ်ႈႁႂ်ႈပေႉမၼ်းၼႆ ဢဝ်ပိင်ႇၺႃႇၼႆႉ မႃးၸႂ်ႉၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေမီးၸႂ်ၵူဝ်ၼႃႇ ယႃႇပေမီးၸႂ်ၵူဝ်။ ပီႈၼွင်ႉဝႃႉ လၢတ်ႈတီႈတႆးဝႃႈ မိူဝ်ႈဝႃးၼႆႉ ဝႃႈႁိုဝ်ၼႃႇ ဝႃႉၼႆႉ ႁဵတ်းသိုၵ်းတင်းႁိူၼ်းတင်းႁိူၼ်းၼေႃႈ။ မႄႈယိင်းၵူၼ်းၸၢႆး လုၵ်ႈၵူၼ်းလူင် ၸဵမ်ၵူၼ်းထဝ်ႈၵူၼ်းၼုမ်ႇ ပိူၼ်ႈႁဵတ်းသိုၵ်းတင်းႁိူၼ်းၼေႃႈ ဝႃႉၼႆႉ။ တႆးသူၼၼ်ႉ ႁဵတ်းမိူၼ်ႁဝ်းၼေႃႈ။ ပေႃးပီႈၼွင်ႉတႆး ႁဵတ်းမိူၼ်ႁဝ်းတႄႉ မိူင်းတႆးၼႆႉ သိုၵ်းမၢၼ်ႈဢမ်ႇယူႇလႆႈလူး။ သိုၵ်းတႆး လူဝ်ႇႁဵတ်းတင်းႁိူၼ်းတင်းႁိူၼ်းၼႆဝႃႈ။ လုၵ်ႈဢွၼ်ႇၵူၼ်းလူင်ၵူၼ်းထဝ်ႈ ႁဵတ်းသိုၵ်းတင်းႁိူၼ်းတင်းႁိူၼ်းၼႃႇ။ ပေႃးႁဵတ်းသိုၵ်းတင်းႁိူၼ်းတင်းႁိူၼ်းၼႆ သိုၵ်းမၢၼ်ႈၼႆႉ ဢမ်ႇမႃးယူႇမိူင်းတႆးလႆႈလူး။ ဝႃႉၼႆႉ ပိူၼ်ႈႁဵတ်းၼၼ်ဢေႃႈ ႁဵတ်းတင်းႁိူၼ်းဢေႃႈၼေႃႈ။ တဵမ်ၵူၼ်းထဝ်ႈၵူၼ်းၼုမ်ႇ လုၵ်ႈဢွၼ်ႇၵူၼ်းလူင် ပေႃးၵိူတ်ႇမႃးၵေႃႈ ပဵၼ်ၵူၼ်းသိုၵ်းဢဝ်ဝႃႈၼေႃႈ။ ၵူၼ်းထဝ်ႈပဵၼ်သိုၵ်းဢႃႉ ပေႃးဢမ်ႇပႆႇတၢႆၼႆ တိုၵ်ႉပဵၼ်သိုၵ်းတႄႉတႄႉၼႆ ၶဝ်ဝႃႈၼၼ်ၼႃႇ။ ၼႆဝႃႈ မိူဝ်ႈဝႃးၼႆႉၵၼ်ၼႃႇ။ ပီႈၼွင်ႉတႆးႁဝ်း လူဝ်ႇႁဵတ်းသိုၵ်းတင်းႁိူၼ်းတင်းႁိူၼ်းၼႃႇ။ ၵူၼ်းထဝ်ႈၵူၼ်းၼုမ်ႇ ပေႃးၵိူတ်ႇမႃးၵေႃႈ ပဵၼ်ၵူၼ်းသိုၵ်းဢႃႉ သိုၵ်းတႆးဢႃႉ။ လူဝ်ႇႁဵတ်းၸိူင်ႉၼၼ်ဢေႃႈ ႁဵတ်းၸိူင်ႉပီႈၼွင်ႉဝႃႉလၢတ်ႈၼၼ်ႉၼႃႇ။ တႄႉလႄႈ ၼမ်ႉၸႂ်ၵူၼ်းတၢင်ႇၸိူဝ်ႉ ၼမ်ႉၸႂ်ၵူၼ်းတၢင်ႇၶိူဝ်း ၼမ်ႉၸႂ်ၵူၼ်းတၢင်ႇၸၢတ်ႈ ထၢတ်ႈၸႂ်ၵူၼ်းတၢင်ႇၸၢတ်ႈ ပၢႆးထၢတ်ႈၸႂ်ၵူၼ်းတၢင်ႇၸိူဝ်ႉတၢင်ႇၸၢတ်ႈ တၢင်ႇၸိူဝ်ႉတၢင်ႇၶိူဝ်းၼႆႉ ပိူၼ်ႈၸႂ်ၵူဝ် ဢၼ်ဝႃႈၼၼ်ႉ ပိူၼ်ႈဢမ်ႇမီးၼႃႇ။ ပိူၼ်ႈလႆႈၶိုၼ်ႈပဵၼ်ၸဝ်ႈပဵၼ်ၶုၼ် ဢုပ်ႉဝၢၼ်ႈၵိၼ်မိူင်း ထၢတ်ႈၸႂ်ႁတ်းႁၢၼ် ပိူၼ်ႈမီးဝႆႉၼႂ်းလိူတ်ႈပိူၼ်ႈ။ ၸႂ်ၵူဝ် ယႃႇႁႂ်ႈမီး။ ပီႈၼွင်ႉၶႄႇၼႆႉ ပေႃးၶဝ်ႁဵတ်းပီမႂ်ႇၶႄႇၼႆႉ ၶဝ်တူတ်ႇဝွတ်ႇတႅၵ်ႇ ပေႃႉပိပ်ႉပၢပ်ႉပိပ်ႉ ပေႃႉပိပ်ႉပၢပ်ႉပိပ်ႉၼၼ်ႉ ဢထိပ်ႉပႄႇမၼ်းပွင်ႇဝႃႈ လူဝ်ႇလႆႈလႅတ်းလႅတ်းသႅဝ်းသႅဝ်း ၼႆဝႃႈၼၼ်ႉ ဢထိပ်ႉပႄႇဝႃႈၼၼ်ၵူၺ်းၼႃႇ။ လူဝ်ႇလႆႈလႅတ်းလႅတ်းသႅဝ်းသႅဝ်း ၽႂ်လႅတ်းမၼ်းလႆႈၼႃႇ လႅတ်းလႅတ်းသႅဝ်းသႅဝ်း မိူၼ်ၸိူင်ႉဝွၵ်ႇတႅၵ်ႇ။ ဝွၵ်ႇတႅၵ်ႇၼႆႉ ပေႃးၾႆးတူတ်ႇယဝ်ႉၼႆ မၼ်းတိုၼ်းၵိုတ်းလိုဝ်ႈ မၼ်းတႅၵ်ႇၵႂႃႇလႄႈၼႃႇ မၼ်းၵိုတ်းလိုဝ်ႈ မၼ်းတႅၵ်ႇၵႂႃႇတေႃႇထိုင်သုတ်းၶိူဝ်းမၼ်းၶႃႈ။ ပေႃးႁဵတ်းပီမႂ်ႇၶႄႇၼၼ်ႉ ပိူၼ်ႈတူတ်ႇဝွၵ်ႇတႅၵ်ႇၼၼ်ႉ မၼ်းဢမ်ႇၸႂ်ႈဝႃႈ ပွၵ်ႈဝိၺ်ႇၺၢၼ်ႇတိုၼ်ႇၵေႃႈ ဢမ်ႇၸႂ်ႈၼႃႇ။ ဝၼ်းၶႄႇပေႉတႆး ဢၼ်ဝႃႈၵေႃႈ ဢမ်ႇၸႂ်ႈၶႃႈၼႃႇ။ ႁဝ်းၶႃႈႁူႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈလႅၼ်ႁဝ်း ဝၼ်းၶႄႇပေႉတႆးဢၼ်ၼၼ်ႉ တႆးဢုပ်ႉမိူင်းၶႄႇ ႁႂ်ႈၶဝ်ႁဵတ်းပွၵ်ႈၸီႇၸႅၵ်ႇၵၼ် ႁႂ်ႈဝၼ်းၼႆႉ ဝၼ်းထီႉ 18 ၼႆႉ ၶဝ်လုၵ်ႉၽိုၼ်ႉၼၼ်ႉ ဢမ်ႇၸႂ်ႈ။ ၶဝ်လၢတ်ႈဝႃႈ ႁႂ်ႈမီးၸႂ်ႁတ်းႁၢၼ် ႁႂ်ႈမီးၸႂ်လႅတ်းသႅဝ်း လႄႈ ၸုတ်ႇဝွၵ်ႇတႅၵ်ႇၼၼ်ႉ ၼႃႇ ႁႂ်ႈတိုၼ်ႇၵၼ် ႁႂ်ႈယိၼ်းၵၼ်ၼႃႇ ဝႃႈႁိူၼ်းၶႄႇၼႆႉ မီးၵႃႈလႂ်ၼႃႇ မီးၵႃႈလႂ် ယူႇၸွမ်းၵႄႈၵလႃးၵေႃႈယဝ်ႉ ယူႇၸွမ်းၵႄႈတႆးၵေႃႈယဝ်ႉ ယူႇၸွမ်းၵႄႈမၢၼ်ႈၵေႃႈယဝ်ႉ ပေႃးထိုင်လိူၼ်ပီမႂ်ႇမႃး ၶဝ်တူတ်ႇၼႃႈႁိူၼ်းၶဝ်ၼၼ်ႉ ပပ်ႉပပ်ႉ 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 ပွင်ႇဝႃႈ ၶဝ်ယူႇၵၼ်ၼၼ်ႉၼႃႇ။ ပေႃးၶဝ်တူတ်ႇၼႆႉ ၸွတ်ႇဢႃႇ သဵင်ႈတင်းဝဵင်းဢႃႇ ပွင်ႇဝႃႈ ၶႄႇၼႆႉ ၼမ်ၼႆဢႃႇၼႃႇ။ ၼႆႉ ပီမႂ်ႇၶႄႇၼႆႉ ပိူၼ်ႈတူတ်ႇဝွၵ်ႇတႅၵ်ႇ ႁႂ်ႈလႅတ်းသႅဝ်းႁတ်းႁၢၼ်ၼႃႇ။ မိူဝ်ႈၼႆႉ မီးၵူၼ်းတႅမ်ႈမႃး 188 ၵေႃႈလႆႈလၢတ်ႈဢွၵ်ႇမႃးၸိူင်ႉၼႆ။ 0991818071 ႁႃမႂ်ႇၶႃႈၼႃႇ။ 0994796484 ဢၼ်ၼႆႉၸႂ်ႈယဝ်ႉၶႃႈ။ ပေႃႈသြႃႇၸွင်ႇမီး ၸႃႇတိသရၺၢၼ်ႇ ၸႃႇတိသရၺၢၼ်ႇ ဢမ်ႇမီးယဝ်ႉၶႃႈ ၸတိသရၺၢၼ်ႇ မူတ်းယဝ်ႉၶႃႈၼေႃႈ။ 084-648-6823 ၸႂ်ႉလႆႈၶႃႈ ဢၼ်ၼႆႉလီၶႃႈ။ 082-424-2546 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 081-602-8667 ဢၼ်ၼႆႉႁႃမႂ်ႇၶႃႈ။ 099-158-334 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ 094-479-6484 ဢၼ်ၼႆႉၸႂ်ႉလႆႈၶႃႈ။ ပေႃႈသြႃႇဢႃးၵူဝ်း ပေႃႈသြႃႇတူၺ်းပၼ် ဢႃႇယု 40 ၵိူတ်ႇဝၼ်းၽတ်း ဢႃႇယု 40 ၵိူတ်ႇဝၼ်းၽတ်း ပီၼႆႉၵျူဝ်ႇဢမ်ႇလီၼႃႇ ၵျူဝ်ႇဢမ်ႇလီ လူဝ်ႇတၢင်ႇသွမ်းတေႃႇသၢၵ်ႈၸေႈ လူဝ်ႇပွႆႇၼူၵ်ႉ လူဝ်ႇပွႆႇပႃ လူဝ်ႇသိုပ်ႇၸတႃႇ လူဝ်ႇတႆႈတဵၼ်းၵျူဝ်ႇ လူဝ်ႇဝႆႈၽြႃး လူဝ်ႇလွင်းသွမ်းႁိုဝ် ၼႃႇ ၵျူဝ်ႇဢမ်ႇလီ။ 097-8929-8289 ဢၼ်ၼႆႉပဵၼ်သထေးလူင် ဢၼ်ၼႆႉ ပဵၼ်သထေးလူင် ဢၼ်ၼႆႉ ပဵၼ်ပိူဝ်းထူဝ်းသထေးလူင် ၸၢႆးတၢၼ်းဢွင်ႇ။ 097-8929-8289။ ပေႃးၽႂ်မီး 8289 8789 ၼႆႉ ပေႃးၽႂ်မီးၼႆႉ ၸႂ်ႉ 3 ပီ ၸႂ်ႉ 6 ပီ တင်ႈတႄႇၼၼ်ႉၵႂႃႇၼႆႉ ငိုၼ်းၶမ်းၼမ်ထူၼ်ႈဢႃႉ။ မၼ်းမိူၼ်ႁဝ်းၽုၵ်ႇမၢၵ်ႇမူင်ႈမၢၵ်ႇလၢင်းၼႆႉ ႁဝ်းၽုၵ်ႇမၢၵ်ႇမႆႉမၢၵ်ႇတွၵ်ႇၼႆႉ ပေႃး 3 ပီၼႆႉ ၵိၼ်မၢၵ်ႇၵႂႃႇၵူႈပီဢႃႉ ၼႃႇ။ ပေႃး 3 ပီၵႂႃႇၼႆႉ မၢၵ်ႇလႆႈၵိၼ်ၵူႈပီ။ ဢီႈသင်ၵေႃႈ မၼ်းတွင်ႈၸႂ်ႉၶၢဝ်းယၢမ်း ၼႃႇ၊ ဢီႈသင်ၵေႃႈ တွင်ႈၸႂ်ႉၶၢဝ်းယၢမ်း။ မိူၼ်ႁဝ်းၶုတ်းၼမ်ႉဝေႃႇဢႃႉ၊ ပေႃးႁဝ်းၶုတ်းၼႆ လႆႈ 3 ဝၼ်း 4 ဝၼ်း မၼ်းၵေႃႈ ၼမ်ႉဢွၵ်ႇမႃး ႁဝ်းတေလႆႈၵိၼ်ၼမ်ႉသႂ်။ ပေႃးႁဝ်းၶုတ်းမိူဝ်ႈၼႆႉ ၶႂ်ႈၵိၼ်ၼမ်ႉမိူဝ်ႈၼႆႉ ဢမ်ႇလႆႈ၊ ပေႃးဝႃႈ ၶုတ်းၺႃးၼမ်ႉၵေႃႈ ၼမ်ႉပႆႇသႂ် တိုၵ်ႉၶုၼ်ႇ။ ပေႃးၶုတ်းဝႆႉၼမ်ႉဝေႃႇ ပေႃးၶုတ်းဝႆႉထႅင်ႈ လႄႈ ႁိုင်မႃး ႁိုင်မႃး ၼမ်ႉၵေႃႈသႂ်မႃး တၵ်းၵိၼ်သဵင်ႈလႆႈ မိူၼ်ၼၼ်။ ပေႃးမီးပိူဝ်းထူဝ်းလီလီၵေႃႈ ၸႂ်ႉ 3 ပီ ၸႂ်ႉ 6 ပီ၊ တင်ႈတႄႇ 3 ပီ 6 ပီၵႂႃႇၼႆႉ ၵိၼ်သဵင်ႈလႆႈ။ ပေႃးသူၸႂ်ႉပိူဝ်းထူဝ်းလီၼႆႉ ယႃႇပေၶၢႆ ယႃႇပေလႅၵ်ႈၼႃႇ၊ ပေႃးဝႃႈလီၵေႃႈ ၸႂ်ႉတိၵ်းတိၵ်းဢႃႉၼႃႇ။ ပိူဝ်းထူဝ်းၼႆႉ ပေႃးမီးၼႆႉ လူဝ်ႇထူဝ်းၵူႈဝၼ်း လူဝ်ႇထူဝ်းၵူႈဝၼ်း။ ပေႃးဢမ်ႇထူဝ်းၵူႈဝၼ်းၼႆ ၸပ်းၶၢၼ်ႉၼႃႇ ၸပ်းၶၢၼ်ႉ။ မၼ်းမိူၼ်ၸိူင်ႉႁဝ်းဢဝ်လုၵ်ႈပႂ်ႉမႃး ၵိၼ်ၼွၼ်း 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 ပေႃးႁိုင်မႃးၸပ်းၶၢၼ်ႉၼႃႇ။ ပေႃးမီးလုၵ်ႈပႂ်ႉၼႆ လူဝ်ႇၸႂ်ႉႁဵတ်းၵၢၼ် တင်းဝၼ်း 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 ၸႂ်ႉႁဵတ်းၵၢၼ် ၶၢဝ်းတၢင်း 3 လိူၼ်ၼႆႉ ၸႂ်ႉၵူႈမဵဝ်းၵူႈမဵဝ်း။ ပေႃးႁိုင်မႃးၼႆ ႁဝ်းဢမ်ႇယူႇႁိူၼ်းၵေႃႈယဝ်ႉ၊ ႁဝ်းၵႂႃႇတၢင်ႇတီႈၵေႃႈယဝ်ႉ၊ ႁဝ်းဢမ်ႇႁၼ်မၼ်းၵေႃႈယဝ်ႉ၊ ႁဝ်းဢမ်ႇတူၺ်းမၼ်းၵေႃႈယဝ်ႉ၊ ႁဝ်းဢမ်ႇလၢတ်ႈမၼ်းၵေႃႈယဝ်ႉ၊ ၵၢၼ်ဢၼ်မၼ်းလူဝ်ႇႁဵတ်းၼႆႉ မၼ်းတူၺ်းႁဵတ်းယူႇႁင်းမၼ်း ၵေႃႉလဵဝ်မၼ်းဢႃႉ၊ မၼ်းႁူႉၵူႈမဵဝ်းၼႃႇ ၼႃႈၵၢၼ်ၼၼ်ႉ မိူၼ်ၼၼ်ၼေႃႈ။ ပေႃးႁဝ်းမီးပိူဝ်းထူဝ်းလီ ႁဝ်းတွင်ႈထူဝ်းၵူႈဝၼ်း၊ ထူဝ်းႁႃတႆးၵေႃႉၵေႃႈလႆႈ၊ ထူဝ်းႁႃပေႃႈႁႃမႄႈၵေႃႈလႆႈ၊ ထူဝ်းႁႃလုၵ်ႈႁႃမေးၵေႃႈလႆႈ၊ ထူဝ်းႁႃၽႂ်လႂ်ၵေႃႈလႆႈ၊ ထူဝ်းၵူႈဝၼ်းၼႃႇ၊ ယႃႇပေပၼ်ယူႇလၢႆ။ မၼ်းပဵၼ်ထၢတ်ႈ မၼ်းပဵၼ်ထၢတ်ႈ။ တႆးႁဝ်းၼႆႉ ပေႃးဝႃႈထၢတ်ႈၼႆၼႆႉ ဢမ်ႇႁူႉၸၵ်းၼႃႇ။ ၵမ်ႈၽွင်ႈၼႆႉဝႃႈ ထၢတ်ႈၼႆႉ မိူၼ်ႁိုဝ် လုင်းသြႃႇၼႆႉ၊ လုင်းသြႃႇဝႃႈ ပေႃးလႅတ်ႇမႆႈမႆႈ 12 မူင်း တေႃႇထိုင် 1 မူင်းၼႆႉ သူထွတ်ႇသိူဝ်ႈၵႂႃႇယူႇၼႂ်းပၢင်ႇတႄႉလႄႈ ပေႃးၶႂ်ႈႁူႉၵေႃႈၼႆႉ ပဵၼ်ႁိုဝ်ၼႆႉ ထွတ်ႇသိူဝ်ႈၵႂႃႇယူႇတႄႉလႄႈ။ ပေႃးလႅတ်ႇမႆႈမႆႈ 12 မူင်း တေႃႇထိုင် 1 မူင်းၼႆႉ ထွတ်ႇသိူဝ်ႈထွတ်ႇၶူဝ်းၵႂႃႇယူႇၼႂ်းပၢင်ႇတႄႉလူးၼႆႉ။ ႁိုဝ်ဢွၵ်ႇ လုင်းသြႃႇ ၼၼ်ႉၼႃႇ ပိူၼ်ႈႁွင်ႉမႆႈဢၼ်ၼၼ်ႉ ထၢတ်ႈမႆႈဢၼ်ၼၼ်ႉၼႆႉ။ ဢေႃႈ ၼၼ်ႉႁႃႉၼႆဝႃႈ။ ပေႃးၵၢင်ဝၼ်း 12 မူင်း တေႃႇထိုင် 1 မူင်းၼႆႉ ထွတ်ႇၶူဝ်းႁႂ်ႈၵႂႃႇယူႇၼႂ်းၵၢင်ပၢင်ႇ တၢၵ်ႇလႅတ်ႇႁႂ်ႈ 3 ၸူဝ်ႈမူင်းလႄႈ ႁိုဝ်ၼႆႉ လုၵ်ႉၵႃႈလႂ်ဢွၵ်ႇမႃး ဢမ်ႇႁူႉၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈထၢတ်ႈ။ တူဝ်ၼပ်ႉၼႆႉ ပဵၼ်ထၢတ်ႈၶႃႈ။ တူဝ်ၼိုင်ႈ ထၢတ်ႈၾႆး၊ တူဝ်သွင် ထၢတ်ႈလိၼ်၊ တူဝ်သၢမ် ထၢတ်ႈလူမ်း၊ တူဝ်သီႇ ထၢတ်ႈၼမ်ႉ၊ တူဝ်ႁႃႈ ထၢတ်ႈလိၼ်၊ တူဝ်ႁူၵ်း ထၢတ်ႈၼမ်ႉ၊ တူဝ်ၸဵတ်း ထၢတ်ႈၾႆး၊ တူဝ်ပႅတ်ႇ ထၢတ်ႈၶမ်း ပဵၼ်ၸိူင်ႉၼႆ။ တူဝ်ၵဝ်ႈ ထၢတ်ႈၾႆး ႁဵတ်းၼႆ။ တူဝ်ၼပ်ႉၼႆႉ ပဵၼ်ထၢတ်ႈၼႃႇ။ ပေႃးမီးၵဝ်ႈၼမ်ၼမ်ၵေႃႈ ထၢတ်ႈၾႆးႁႅင်းၼၼ်ႉၼႃႇ။ ပေႃးၽႂ်မီး 9 9 9 9 ၼႆ တီႈမိူင်းထႆးၼႆႉ ပိူၼ်ႈၵျိူၵ်ႈထူၼ်ႈဢႃႉ။ 9 ၼႆႉ ၵႂၢမ်းမၢၼ်ႈဝႃႈ တူဝ်းတႅတ်ႉ တူဝ်းတႅတ်ႉလီ။ ၵႂၢမ်းတႆးဝႃႈ ၶိုၼ်ႈယႂ်ႇ တူဝ်းတွၼ်း 9 ၼႆႉၼႃႇ။ ၵႂၢမ်းထႆးဝႃႈ ၸရိူၼ်းၵၢဝ်ႈၼႃႈ ၸရိူၼ်းၵၢဝ်ႈၼႃႈ။ ပေႃးမီး 9 ၼႆႉ ၶိုၼ်ႈယႂ်ႇႁိူဝ်ႈႁိူင်း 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 ဢၼ်ဝႃႈၼၼ်ႉၼႃႇ 9 ၼႆႉ။ ပေႃးသူၵႂႃႇသိုဝ်ႉပိူဝ်းထူဝ်းၼႆႉ သိုဝ်ႉႁႂ်ႈလႆႈတူဝ် 9 သွင်တူဝ်ၸပ်းၵၼ်ၼႆႉ။ ပဵၼ်ထၢတ်ႈၾႆးၼၼ်ႉ။ ပေႃးမီးထၢတ်ႈၾႆးၼႆ ပဵၼ်ႁိုဝ်ၼႆ မၼ်းဝႆးႁိုဝ်။ ပေႃးႁဝ်းလၢတ်ႈတေႃႇပိူၼ်ႈ ပေႃးႁဝ်းလူဝ်ႇၸႂ်ႉပိူၼ်ႈၼႆၵေႃႈ ဝႆးဢိူဝ်ႈ မၼ်းတၼ်းၸႂ် ပေႃးမီးထၢတ်ႈၾႆး။ ပေႃးၵၢင်ၶိုၼ်းၼႆႉ ပေႃးဢမ်ႇမီးၾႆးၼႆ တေဢမ်ႇႁၼ်တႃလူး။ လႆႈဢႃးၵူဝ်းလိူၼ် လိူၼ်လႅင်း မူဝ်းၵေႇ မူဝ်းၵေႇ ပႆၵၢမ်ႇၼႃႇ ၼၼ်ႉၵေႃႈ သၢႆလႅင်း။ ၵူၺ်းၼႃႇ မၼ်းမိူၼ်သၢႆၾႆး။ ပေႃးသၢႆၾႆးမိူၼ်ႁိုဝ် မိူၼ်တႃဝၼ်းဢိူဝ်ႈ၊ တႃဝၼ်းၼႆႉ လႅင်းလႅင်းၵႂႃႇတင်းၵမ်ႇၽႃႇဢိူဝ်ႈ။ တႃဝၼ်းၼႆႉ ပဵၼ်ထၢတ်ႈၾႆးဢိူဝ်ႈ။ ၾႆးၾႃႉ ဢၼ်ႁဝ်းႁၼ်ၼၼ်ႉၵေႃႈ ၾႆးဢိူဝ်ႈ။ ၾႆးယွင်ႈတႅင်ႇ ဢၼ်ႁဝ်းယိပ်းၼႆႉၵေႃႈ ၾႆးဢိူဝ်ႈ။ ၾႆးၶိတ်ႇ ဢၼ်ႁဝ်းႁုင်ၶဝ်ႈႁုင်ၽၵ်းၼၼ်ႉၵေႃႈ ၾႆးဢိူဝ်ႈ။ ၸင်ႇဝႃႈ ပေႃးမီးၵဝ်ႈၼမ်ၼႆ မိူင်းထႆးၼႆႉ ပိူၼ်ႈၵျိူၵ်ႈၼႃႇ၊ ၵဝ်ႈၼႆႉဝႆးဢိူဝ်ႈ။ ပေႃးၵႃႉၶၢႆၼႆၼႃႇ ပိူၼ်ႈၶၢႆၶူဝ်းၼႆႉ ပိူၼ်ႈတေဢဝ်ၵဝ်ႈလမ်းၼႃႈတႄႉတႄႉ။ မိူင်းထႆးၼႆႉ ၵဝ်ႈၵူႈတူဝ်ဢႃႈ။ ပေႃးပဵၼ်သိူဝ်ႈၼႆႉ ပေႃးၶၢႆ 200 ၼႆ ၶဝ်ဢမ်ႇၶၢႆ၊ ၶဝ်ၶၢႆ 199 ဝၢတ်ႇၼႆႉ ဢဝ်တူဝ်ၵဝ်ႈၼမ်းၼႃႈ။ ပေႃး 300 ၼႆ ၶဝ်ဢမ်ႇၶၢႆၶႃႈ၊ ၶဝ်ၶၢႆ 299 ဝၢတ်ႇၼႆႉ။ ပေႃး 400 ၵေႃႈ ၶဝ်ဢမ်ႇၶၢႆ၊ ၶဝ်တေၶၢႆ 399 ၼႆႉ 399 ဝၢတ်ႇၼႆႉ။ ၶဝ်တေဢဝ်ၵဝ်ႈဝႆႉတၢင်းပၢႆ မၼ်းဝႆးၶႃႈ။ 159 789 7899 2899 1599 9199 9399 9599 ၼႃႇ။ မိူင်းထႆးၼႆႉ ႁိမ်ၵၼ်သိုဝ်ႉ ပေႃးမီးၸိူင်ႉၼႆ မၢႆၾူင်းၼႆႉၼႃႇ ႁိမ်ၵၼ်သိုဝ်ႉ ႁိမ်ၵၼ်သိုဝ်ႉ။ ၶႅၵ်ႇမႃးႁႃႉ ဢေႃႈၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်ၵေႃႈ သိုဝ်ႉၼႆႉ သိုဝ်ႉပႃးတူဝ်ၵဝ်ႈ၊ ၵဝ်ႈၼႆႉ ပွင်ႇဝႃႈဝႆးၼႃႇ၊ ႁဵတ်းသင်ၵေႃႈဝႆး ႁဵတ်းသင်ၵေႃႈတၼ်းၸႂ်ၼႃႇ၊ လႆႈငၢႆႈ ဢွင်ႇငၢႆႈ မၢၼ်ငၢႆႈၼႃႇ၊ ၵဝ်ႈၼႆႉဝႆး။ ၵဝ်ႈၼႆႉ ဢၼ်ယူႇၸွမ်းၼၼ်ႉ လႆႈၽွၼ်းလီ သၢမ်တဝ်ႈဢႃႈ၊ လႆႈၽွၼ်းလီသၢမ်ပုၼ်ႈၼႃႇ သၢမ်ပုၼ်ႈ။ ပေႃးဢီႈသင်ယူႇၸပ်းၵဝ်ႈၼႆႉ ၽွၼ်းလီတူဝ်းမႃးသၢမ်ပုၼ်ႈ။ ၵဝ်ႈၼႆႉ မိူၼ်ႁိုဝ်ၼႆ ပေႃးပဵၼ်ၵူၼ်းတေႃႇၽၢႆႉၵေႃႈ ပေႃးပဵၼ်ၵူၼ်းတေႃႇၽၢႆႉၼႆႉ ပိူၼ်ႈဝႃႈ ၵဝ်ႈၼႆႉပဵၼ်ၸေႃႇၵႃႇ၊ ၵဝ်ႈၼႆႉပဵၼ်ၸေႃႇၵႃႇ ဢဝ်သႂ်ႇၵေႃႈလႆႈၵေႃႈလႆႈ။ ပေႃးဝႃႈတူဝ်ၵဝ်ႈၼႆႉ ၵႂႃႇၸပ်းသႂ်ႇဢီႈသင်ၼႆၼႆႉ ႁႅင်းမၼ်းတူဝ်းၶိုၼ်ႈမႃးသၢမ်ပုၼ်ႈၼႃႇ။ ပေႃးဝႃႈ 9199 ၼႆၵေႃႈ ထၢတ်ႈမၼ်းတူဝ်းၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ။ ပေႃးဝႃႈ 9699 ၼႆၼႆႉ ငိုၼ်းၼႆႉ လႆႈၼမ်လိူဝ်မႃးသၢမ်ပုၼ်ႈ။ ပေႃးဝႃႈႁဝ်းယၢမ်ႈလႆႈ 1000 ၼႆ ပေႃးႁဝ်းသိုဝ်ႉ 9699 ၸႂ်ႉၼႆ ႁဝ်းတေလႆႈမႃး 3000။ ပေႃးႁဝ်းယၢမ်ႈလႆႈ 10000 ပေႃးႁဝ်းသိုဝ်ႉ 9699 မႃးၸႂ်ႉၼႆ ႁဝ်းတေလႆႈ 30000 တူဝ်းမႃးၸိူင်ႉၼၼ်ၼႃႇ၊ မၼ်းတူဝ်းမႃးသၢမ်ပုၼ်ႈ။ မီးပီႈၼွင်ႉတႆးၵေႃႉဢႃႈ ငိုၼ်းၼႆႉမီး 20 လၢၼ်ႉ 20 ပၢႆဢႃႈ ငိုၼ်းထႆးၼႆႉ။ မၢႆၾူင်းၼႆႉမီး 9699 ၶႃႈ၊ 9699 မၼ်းၸဝ်ႈၸႂ်ႉမႃးၼႆႉ 20 ပီၼႆႉ ဝၢင်းဝႃႈ 9699 08953 ၼႃႇ 08953 ယဝ်ႉၵေႃႈ ၼၼ်ႉ ဢၼ်ၼၼ်ႉ တေဢမ်ႇလၢတ်ႈဢဝ်ၵႂႃႇ၊ ပေႃးလၢတ်ႈၵမ်း တေမီးၵူၼ်းထူပ်းဢဝ် ၸူႇၸီႇၸဝ်ႈ ပဵၼ်သထေး။ ၵူၺ်းၵႃႈ ပၢႆၼႆႉပဵၼ် 9699 ၼႃႇ၊ ပၢႆၼႆႉပဵၼ် 9699၊ ငဝ်ႈသမ်ႉပဵၼ် 08953 ၼႃႇ။ ၶႅမ်ႉၼႃႇ 089539699။ ပေႃးဝႃႈ 9699 ၼႆႉ ပေႃးၽႂ်မီးၼႃႇ ၸႂ်ႉတူၺ်းလႄႈ ၶၢဝ်းတၢင်း 3 ပီ ၶၢဝ်းတၢင်း 6 ပီ သူၸဝ်ႈတေဝႃႈ ဢိူဝ်ႈ ၵျၢတ်ႈတႄႉ 9699 ၼႆႉၼႃႇ၊ 9699 ၼႆႉၼႃႇ လီဢၢမ်းၼႃႇ။ ၼႂ်းတူဝ်ၼပ်ႉ ဢၼ်ပဵၼ်မၢႆၾူင်းၼႆႉ 7887 ဢၼ်ၼႆႉၵေႃႈလူဝ်ႇမီး၊ 5335 ဢၼ်ၼႆႉၵေႃႈလူဝ်ႇမီး။ ႁဵတ်းသင်လႄႈလူဝ်ႇမီးၼႆၼႆႉ မၼ်းႁဵတ်းႁႂ်ႈႁဝ်းၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႇၶႃႈၼႃႇ၊ လၢတ်ႈသင်ၵေႃႈ မီးဢမ်းၼၢတ်ႈ မီးပႃႇရမီႇၼႃႇၶႃႈ။ 53 ၵေႃႈလႆႈ၊ 35 ၵေႃႈလႆႈ၊ 78 ၵေႃႈလႆႈ၊ 87 ၵေႃႈလႆႈၶႃႈၼႃႇ။ ၵမ်းၼႆႉသမ်ႉ ထႅင်ႈၵူႈသမ်ႉ 9889 ဢၼ်ၼႆႉၵေႃႈ ၵူၺ်းၼႃႇ မၼ်းတေၶႅင်ၶႅင်ဢိတ်းၵႃႈၼႃႇ ၶႅင်ၶႅင်ဢိတ်း မၼ်းဢမ်ႇဢူၼ်ႈဢွၼ်ႇ။ 9889 ၼႆႉ မၼ်းဢမ်ႇဢူၼ်ႈဢွၼ်ႇ မၼ်းပဵၼ်ၶႅင်ၶႅင်ဝႆႉၼႃႇ။ ပေႃးလၢတ်ႈၵႂၢမ်းၵေႃႈ ၶႅင်ၶႅင်ဝႆႉၼႃႇ။ တႄႇဝႃႈ ၼႆႉၵေႃႈ မီးပႃႇရမီႇ မီးဢမ်းၼၢတ်ႈမိူၼ်ၵၼ်။ ပေႃးပဵၼ် 5335 7887 ၼႆႉ မၼ်းၶႅင်ၶႃႈ မၼ်းၶႅင်။ ၵူၺ်းၵႃႈ မၼ်းမီးပႃႇရမီႇ မီးဢမ်းၼၢတ်ႈ။ သမ်ႉပေႃးဝႃႈ လၢတ်ႈလီလီ ပိူၼ်ႈၵေႃႈယုမ်ႇ၊ လၢတ်ႈၶႅမ်ႉၶႅမ်ႉ ပိူၼ်ႈၵေႃႈယုမ်ႇ၊ လၢတ်ႈဢူၼ်ႈဢွၼ်ႇ ဢေႃႈၶႃႈ ၼႆၵေႃႈ ပိူၼ်ႈၼင်ႇယုမ်ႇယမ် ဢထိပ်ႉပႄႇၵေႃႈ ဝႃႈၸိူင်ႉၼၼ်ၼႃႇ။ တူဝ်ၼပ်ႉၼႆႉၼႃႇ ထုၵ်ႇလီမီးယူႇၼႂ်းမၢႆၽူင်း ႁႂ်ႈမီးငိုၼ်းၼႆႉတႄႉ 15 24 36 78 53 35 54 45 56 65 28 82 78 87 159 159 456 789 289 ၼႃႇ 1688 ဢၼ်ၼၼ်ႉၵေႃႈ 168။ ပေႃးႁဝ်းလိူၵ်ႈလႆႈၼႃႇ 824 324 328 824 6395 4289 ၸိူဝ်းၼႆႉၵေႃႈ ပေႃးလိူၵ်ႈလႆႈတႄႉ ပေႃးၺႃးၵေႃႈ သိုဝ်ႉဝႆႉ သိုဝ်ႉဝႆႉၵေႃႈ ႁဝ်းလူဝ်ႇၵႆႉၸႂ်ႉ ၼိုင်ႈဝၼ်းၼိုင်ႈပွၵ်ႈ ထူဝ်းၵႂႃႇထူဝ်းမႃးဢိတ်းဢိတ်းၼႃႇ၊ ထူဝ်းႁႃတႆးၵေႃႉၵေႃႈလႆႈ ထူဝ်းႁႃၽႂ်ၵေႃႈလႆႈ၊ ထၢတ်ႈမၼ်းတေလႆႈမႃးၸွႆႈႁဝ်းၼႃႇ၊ ထၢတ်ႈမၼ်းတေလႆႈမႃးၸွႆႈႁဝ်းၼႃႇ။ ၵႂၢမ်းတႆးဝႃႈထၢတ်ႈ၊ ၵႂၢမ်းထႆးၼႆႉ ပိူၼ်ႈႁွင်ႉ พลังงาน ႁႅင်းထၢတ်ႈ ႁႅင်းထၢတ်ႈ။ ပေႃးဝႃႈ ပေႃးၶႂ်ႈႁူႉဝႃႈ ထၢတ်ႈမၼ်းမိူၼ်ႁိုဝ်ၼႆ ပေႃးၵၢင်ဝၼ်းတဵင်ႈၼႆ ထွတ်ႇသိူဝ်ႈထွတ်ႇၶူဝ်းၵႂႃႇယူႇၼႂ်းၵၢင်ပၢင်ႇတႄႉ လႅတ်ႇမႆႈမႃး မႆႈမႃး ၵမ်းႁိူဝ်ႇၵေႃႈဢွၵ်ႇမႃး။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ထၢတ်ႈမႆႈၼႃႇ ထၢတ်ႈမႆႈ။ ပေႃးထၢတ်ႈၵတ်းၵေႃႈ ပဵၼ်ၶၢဝ်းၵတ်း၊ ပေႃးထၢတ်ႈမႆႈၵေႃႈ ပဵၼ်လႅတ်ႇမႆႈ။ ဢဝ်လႄႈၶႃႈ။ ႁႄႇလူဝ်ႇ။ မီးၶႅၵ်ႇမႃးၶႃႈ၊ ပေႃးၼၼ်ၵေႃႈ မိူဝ်ႈတၢင်ႇဝၼ်းႁူပ်ႉၵၼ်ထႅင်ႈၼေႃႈ။ မီးၶႅၵ်ႇမႃးၶႃႈဝႃႈ၊ မီးပီႈၼွင်ႉမႃးပႂ်ႉ လၢႆၵေႃႉလၢႆၵူၼ်းယဝ်ႉၶႃႈ။ ဢၼ်ၼႃႇ ပိူၼ်ႈမႃးတီႈၵႆ လုၵ်ႉတီႈၵႆမႃး၊ မီးၶႅၵ်ႇမႃးႁႃလုင်းသြႃႇ။ လုင်းသြႃႇၵေႃႈ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ်။ မိူဝ်ႈၼႆႉတႄႉ ဢမ်ႇတၼ်းလႆႈတူၺ်းၼမ်ၶႃႈၼေႃႈ။ ၵေႃႈ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၽူႈထွမ်ႇငိၼ်းႁဝ်းၶဝ် လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း မေႃႁၵ်ႉၵၼ် မေႃၽွမ်ႉၵၼ် မီးဢႃႇယုယိုၼ်းယၢဝ်း ယဝ်ႉၵေႃႈ ႁႂ်ႈမီးၸႂ်ႁတ်းႁၢၼ် ႁႂ်ႈမီးလွင်ႈႁၵ်ႉၵၼ်ၽွမ်ႉၵၼ် ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။